မႅၼ်းသီးတီး ႁိမ် ဢႃႇသႄႇၼႄႇ သိုဝ်ႉတူဝ် တီႇၵၼ်ႇရၢႆႉ။ လႄႈ မီးၶၢဝ်ႇဢၼ်ၼႃႈလီယုမ်ႇယမ် မိူၼ်ၸိူင်ႉၼင်ႇ ထႄႇလီႇၵရၢပ်ႉ လႄႈတင်း တေးဝိတ်ႉ ဢွၼ်းသတႅၼ်း ၼႆၶႃႈၼေႃႈ လႆႈဢွၵ်ႇမႃးလၢႆးငၢၼ်းမိူၼ်ၵၼ်ဝႃႈ မႅၼ်းသီးတီးၵေႃႈ သူၼ်ၸႂ်ၼႂ်းတူဝ် တီႇၵၼ်ႇရၢႆႉ ဢၼ်ပဵၼ်ထႅဝ်ၵၢင်ၶွင် ဝႅတ်ႉႁႅမ်း ယူႇၼၢႆႉတႅတ်ႉ မိူၼ်ၵၼ်။ ပေႃးဝႃႈ ဢႃႇသႄႇၼႄႇၼၼ်ႉ ဢမ်ႇဢွင်ႇမၢၼ် ပုၼ်ႈတႃႇတေသိုဝ်ႉဢဝ်တူဝ် တီႇၵၼ်ႇရၢႆႉ မႃးလႆႈ။ ဝၢႆးသေ ဝႅတ်ႉႁႅမ်း ယူႇၼၢႆႉတႅတ်ႉ လႆႈထႅၼ်ႈၵွၵ်းသူး ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႉ ၵႂႃႇယဝ်ႉ ၸဝ်ႈတူဝ်ၵေႃႈ လႆႈဢွၵ်ႇမႃးလၢတ်ႈၸႅင်ႈလႅင်းယဝ်ႉ ၼႆၶႃႈၼေႃႈ ဝႃႈ ၶႂ်ႈၶၢႆႉဢွၵ်ႇႁႃၸုမ်းမႂ်ႇ ၼႂ်းၵၢၼ်သိုဝ်ႉၶၢႆၵူၼ်း ၼႂ်းပီၼႆႉ။ ယဝ်ႉၵေႃႈ မီးလၢႆလၢႆၸုမ်း ၼႆၶႃႈၼေႃႈ တီႈသူၼ်ၸႂ်ၼႂ်းတူဝ် တီႇၵၼ်ႇရၢႆႉ လႄႈ ၼႂ်းၼၼ်ႉၵေႃႈ ပႃး ဢႃႇသႄႇၼႄႇ တီႈၶႂ်ႈလႆႈလိူဝ်သေပိူၼ်ႈ ၼႆၶႃႈၼေႃႈ။ ယဝ်ႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ ဢႃႇသႄႇၼႄႇ လႆႈယိုၼ်ႈငိုၼ်းၵႂႃႇယဝ်ႉ 80 လၢၼ်ႉပွၼ်း ဢမ်ႇပႆႇပဵင်းပေႃး ပုၼ်ႈတႃႇတေလႆႈတူဝ် တီႇၵၼ်ႇရၢႆႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉ တင်ႈၵႃႈတူဝ်ဝႆႉ 110 လၢၼ်ႉပွၼ်း။ ၵူၺ်းၵႃႈ မႅၼ်းသီးတီးၼၼ်ႉ မီးၶေႃႈလီ ပုၼ်ႈတႃႇတေႁႂ်ႈ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉ ဝူၼ်ႉတူၺ်း ၼႆၶႃႈၼေႃႈ။ မႅၼ်းသီးတီး တေယွၼ်းသိုဝ်ႉဢဝ်တူဝ် တီႇၵၼ်ႇရၢႆႉ 60 လၢၼ်ႉပွၼ်း ယဝ်ႉၵေႃႈ ထႅမ်ပၼ်ၽူႈလဵၼ်ႈၼိုင်ႈၵေႃႉ ဢၼ်ပဵၼ်ထႅဝ်ၵၢင်ၶွင် မႅၼ်းသီးတီး ဢၼ်မီးၸိုဝ်ႈဝႃႈ ၶႄႇဝိၼ်ႇ ၾီးလိပ်ႉ ၼႆၼၼ်ႉၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ဢႃႇသႄႇၼႄႇၼၼ်ႉ တေယွမ်းထႅမ်ငိုၼ်းႁႂ်ႈမၼ်းထိုင် 100 လၢၼ်ႉပွၼ်းသေ လႆႈၵႂႃႇႁႃႉ ဢမ်ႇၼၼ်ၵေႃႈ တေပဵၼ် မႅၼ်းၶျႅတ်ႉသတႃႇသီးတီးၵေႃႈ တေလႆႈ ၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ရီးယႄႇမႅတ်ႉတရိတ်ႉ လႆႈမီးၵၢၼ်သိုဝ်ႉဢဝ်တူဝ် ၸုတ်ႉ ပႄႇလိင်းႁႅမ်ႇ ဢၼ်ပဵၼ်ထႅဝ်ၵၢင်ၶွင် တွတ်ႉမုၼ်ႉ ၵႂႃႇယဝ်ႉ လီငၢမ်း ၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇသိူဝ်ႈမၢႆ 5 ဢၼ်ပဵၼ်မၢႆသိူဝ်ႈ ၽူႈလဵၼ်ႈၵိုၵ်းပိုၼ်း ရီးယႄႇမႅတ်ႉတရိတ်ႉ ဢၼ်မီးၸိုဝ်ႈဝႃႈ သီႇၼႄႇတိၼ်ႇ သီႇတၢၼ်ႇ ယၢမ်ႈသႂ်ႇမႃးၼၼ်ႉ ၼႆၶႃႈဢေႃႈ။ ဢႅမ်ႇပႃႇပေႇ ဢမ်ႇတေႃႇလိၵ်ႈႁူမ်ႈမၢႆ ၵၢၼ်လူင်းလဵၼ်ႈပၼ် PSG ယဝ်ႉ။ ဢႅမ်ႇပႃႇပေႇ ၵိုတ်းလိၵ်ႈႁူမ်ႈမၢႆ လူင်းလဵၼ်ႈပၼ် PSG ထႅင်ႈ 1 ပီ ၼႆၶႃႈၼေႃႈ။ ၵေႃႈပဵၼ်ၼႂ်းပီၼႆႉ ၼႆၶႃႈၼေႃႈ။ မၢႆၵႂၢမ်းဝႃႈ ပေႃး PSG ဢမ်ႇၶၢႆႉဢွၵ်ႇၼႂ်းပီၼႆႉၵေႃႈ ပီၼႃႈၼၼ်ႉ ဢႅမ်ႇပႃႇပေႇ တေလႆႈၶၢႆႉၵႂႃႇယူႇတၢင်ႇၸုမ်း လူၺ်ႈဢမ်ႇမီးၵႃႈတူဝ် ၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ဢႅမ်ႇပႃႇပေႇၼၼ်ႉ တေယူႇႁႂ်ႈသုတ်းသဵင်ႈၵႂႃႇၼႂ်းပီၼႃႈႁႃႉ ဢမ်ႇၼၼ်ၵေႃႈ တေမီးတၢင်ႇၸုမ်းမႃးသိုဝ်ႉဢဝ် ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶၢဝ်ႇသိုဝ်ႉၶၢႆ ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်းၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ်တင်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။